မႂ်ႇသုင်ၶႃႈ ၶျွင်ႈဢွင်ႇၽူႈတူႇ ယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်း ပႆႇၵႂႃႇတူၺ်းၶလိပ်ႉဝီႇတီႇဢူဝ်ႇၼႆႉ ၶႅၼ်းတေႃႈ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းပၼ် ၶျွင်ႈၶႃႈပႃးၽွင်ႈၼႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈၼႆႉ မႃးလဵပ်ႈႁဵၼ်းတူၺ်းလၢႆး ၵႄႈပၼ်ႁႃ ၼႂ်းဢႅပ်ႉ ပလေးသတူဝ်း တူဝ်ၼႆႉ လူတ်ႇဢႅပ်ႉဢမ်ႇလႆႈၼႆၶႃႈၼေႃႈ။ လူတ်ႇယဝ်ႉၵေႃႈ ၶိုၼ်ႈဝႃႈ ရေႃးတမ်းၼိူၼ်ၵၢၼ် ၼႆတိၵ်းတိၵ်းၶႃႈၼေႃႈ။ မၼ်းၵေႃႈ ပွင်ႇဝႃႈ မီးၶိူဝ်းၶၢႆႇ ၼႆတိၵ်းတိၵ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ႁဵတ်းၸွမ်းၶႃႈ ၼႂ်းႁူၵ်းၶၼ်ႈတွၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇတေၸူမ်းၶႃႈ ယၢမ်းၵၼ် တွၼ်ႈၵၼ်ၶႃႈ။ ဢဝ်ၼႃႈသိုဝ်ႉၶဝ်ႈၼႂ်းဢႅပ်ႉ ပလေးသတူဝ်း တူဝ်ၼႆႉၶႃႈ။ ၶႃႈ ၶဝ်ႈမႃးယဝ်ႉၼႆ မၼ်းၼႆႉတေ ႁၢင်ႈၵူၼ်းၶႃႈၼႃႈ ႁၢင်ႈၵူၼ်း ႁၢင်ႈၶွင်ပၼ်းသီးၶႃႈၼေႃႈ ၽၢႆႇၶႂႃမိုဝ်းတၢင်းၼိူဝ်ၶႃႈ။ ၼႆႉၶႃႈ ဢေႃႈၶႃႈ ၶဝ်ႈမႃးၼႂ်းယဝ်ႉ မၼ်းၼႆႉတေ ၵၢၼ်ဢၶႃႉမႃး မၢၵ်ႇလေႃႉၶႃႈၼေႃႈ မၢၵ်ႇလေႃႉၶဵဝ်ႈငႃးမႃး တူဝ်ၼႆႉၶႃႈၼေႃႈ တူဝ်ၼႆႉၶႃႈၼေႃႈ ၼႆႉတမ်းၶႃႈ။ ၶဝ်ႈမႃးယဝ်ႉ မၼ်းၼႆႉတေဝႃႈ ထူဝ်းပႆၼႆၶႃႈၼေႃႈ ထူဝ်းပႆၶႃႈ။ ဢေႃႈၶႃႈ ထူဝ်းပႆယဝ်ႉ မႃးတီႈဝႃႈ ၸတ်းၵၢၼ် တူဝ်ၼႆႉၶႃႈၼေႃႈ ၸတ်းၵၢၼ်ဢုပၵွၼ်းၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈမႃးၼႂ်းယဝ်ႉ မႃးၼႂ်းတီႈဝႃႈ လၢင်ႉပရဝတ်ႉၵၢၼ်ၶူၼ်ႉႁႃၶွင်ဢုပၵွၼ်းၼႆၶႃႈၼေႃႈ တူဝ်ၼႆႉၶႃႈ တူဝ်ၼႆႉၶႃႈ ၼႆႉၶႃႈ ၼႆႉၵေႃႈ ၼဵၵ်းလၢင်ႉပရဝတ်ႉၶႃႈၼေႃႈ။ ဢေႃႈၶႃႈ ၼဵၵ်းတူဝ်ၼႆႉၶႃႈ။ ဢေႃႈၶႃႈ ၼဵၵ်းယဝ်ႉ လႄႈ တိုၵ်ႉလူတ်ႇဢမ်ႇလႆႈၼႆ မႃးထႅင်ႈ မီးထႅင်ႈၶႃႈ ထႅင်ႈၶၼ်ႈတွၼ်ႈၶႃႈ။ ၶႃႈ ၼႆႉၶႃႈ ၶဝ်ႈမႃးၼႂ်းႁၢင်ႈၵူၼ်းမိူၼ်ၵဝ်ႇၶႃႈ ၶိုၼ်းၶဝ်ႈမႃးႁၢင်ႈၵူၼ်းမိူၼ်ၵဝ်ႇၶႃႈ။ ယဝ်ႉၵေႃႈ မႃးတီႈဝႃႈ ၵၢၼ်တၢင်းၶႃႈၶႃႈၼေႃႈ ၵၢၼ်တၢင်းၶႃႈ မႃးတီႈဝႃႈ ၵၢၼ်တၢင်းၶႃႈၶိူဝ်းၶၢႆႇၼႆၶႃႈၼေႃႈ တူဝ်ၼႆႉၶႃႈၼေႃႈ ထႅဝ်ထီႉသွင် မႃးလိူၵ်ႈတူဝ်ၼႆႉၶႃႈ ၶႃႈၵမ်ၼူတ်းဢႅပ်ႉ ၵၢၼ်တၢဝ်းလူတ်ႇဢႅပ်ႉၼႆၶႃႈၼေႃႈ။ ဢၢၼ်ႇၽိတ်းဢၢၼ်ႇထုၵ်ႇၵေႃႈ ယွၼ်းၶွမ်းႁႂ်ႈၼႆၶႃႈၼေႃႈ။ တူဝ်ၼႆႉၶႃႈ သင်ဝႃႈပီႈၼွင်ႉၶဝ် လႆႈတဵၵ်းၵၼ်ၼႆၵေႃႈ ၼဵၵ်းပၼ်တူဝ်ၼႆႉၶႃႈ ယဝ်ႉၵေႃႈ တဵၵ်းပၼ် ယဝ်ႉ သဵတ်ႈသဵင်ႈတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ၶၼ်ႈတွၼ်ႈထီႉသွင် ပၼ်ၵႂႃႇယဝ်ႉၶႃႈၼေႃႈ။ သင်ဝႃႈဢမ်ႇလႆႈၼႆၶႃႈ မႃးတီႈဝႃႈ ၶၼ်ႈတွၼ်ႈထီႉသၢမ်ၶႃႈ။ ၶၼ်ႈတွၼ်ႈထီႉသၢမ် ဢေႃႈၶႃႈ ၶိုၼ်းၵမ်းၶႃႈ ယဝ်ႉၵေႃႈ မႃးၼႂ်းတီႈႁၢင်ႈၵူၼ်းမိူၼ်ၵဝ်ႇၶႃႈ ၶၼ်ႈတွၼ်ႈထီႉသၢမ်ၶႃႈၼေႃႈ။ ၶၼ်ႈတွၼ်ႈထီႉသၢမ်ၼႆႉ မႃးၼႂ်းတီႈဝႃႈ ၶလၢင်ႇ ဢေႃႈ ယွၼ်းၶွမ်း ဢမ်ႇၸႂ်ႈၶႃႈ ထႅဝ်ၼိုင်ႈၼႆၶႃႈ ၸတ်းၵၢၼ်ဢုပၵွၼ်းၼႆၶႃႈၼေႃႈ။ ၸႂ်ႈၶႃႈ။ ဢေႃႈၶႃႈ ၼဵၵ်းတီႈၸတ်းၵၢၼ်ဢုပၵွၼ်း ယဝ်ႉ မႃးၼႂ်းတီႈဝႃႈ ၸတ်းၵၢၼ်ၽၢႆႇၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းတေလႆႈႁၼ်ဢႅပ်ႉႁဝ်း တီႈႁဝ်းလူတ်ႇမႃးၸၢၵ်ႇ ပလေးသတူဝ်း ဢွၼ်တၢင်းၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၼဵၵ်း ႁဝ်းၶႃႈၵေႃႈ မႃးၼဵၵ်းပၼ် တဵၵ်းထုၵ်ႇပၼ် ၼႆၶႃႈၼေႃႈ။ မၼ်းတေႁဝ်းၶႃႈ လူပ်းပႅတ်ႈ လူပ်းပႅတ်ႈဢိတ်းၵမ်းၶႃႈၼေႃႈ။ ဢေႃႈ ႁႂ်ႈၼႆၶႃႈ တဵၵ်းထုၵ်ႇပၼ်ၵေႃႈ ယဝ်ႉၵေႃႈ ၼဵၵ်းပၼ် တူဝ်ထၢင်ႇၶယႃႉ ၵူၺ်းယိူဝ်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈဝႃႈ ၶႃႈတေဢမ်ႇႁဵတ်းၶႃႈၼေႃႈ။ ၵေႃႈဝႃႈ ၶႃႈႁဵတ်းၼႄ ၼွင်ႉဢူၺ်းၵေႃႉၶဝ်ၶႃႈၼေႃႈ။ ဢေႃႈၶႃႈ ၶႃႈတေႁဵတ်းၼႄၶႃႈ။ ဢေႃႈၶႃႈ ၶၼ်ႈတွၼ်ႈထီႉသၢမ် ပူၼ်ႉၵႂႃႇယဝ်ႉၼႆၶႃႈၼေႃႈ။ သင်ဝႃႈဢမ်ႇလႆႈၼႆၸိုင် မီးထႅင်ႈၶႃႈ ၼႆႉဢွၵ်ႇၵမ်းၶႃႈ။ ၼႆႉဢွၵ်ႇပႅတ်ႈ ၼႂ်းဢႅပ်ႉသတူဝ်းၵွၼ်ႇၶႃႈၼေႃႈ။ ဢေႃႈၶႃႈ ႁႂ်ႈႁဝ်းၶႃႈ မႃးၼဵၵ်း ရီသတၢတ်ႉၶိူင်ႈႁဝ်း မိူၼ်ၼင်ႇဝႃႈ ရီသတၢတ်ႉၵေႃႈ မိူၼ်ၼင်ႇဝႃႈ ၼဵၵ်း တူဝ်ပိၵ်ႉမိုဝ်းထိုဝ်ႁဝ်းၶႃႈ ၼဵၵ်းဝႆႉႁိုင် ယဝ်ႉၵေႃႈ တေမီးၶိုၼ်ႈဝႃႈ ရီပုတ်ႉ ၼႆၶႃႈၼေႃႈ။ ႁဝ်းၶႃႈ ၼဵၵ်းပၼ်တူဝ်ၼၼ်ႉ ယဝ်ႉၵေႃႈ တေပိၵ်ႉၵႂႃႇၵူၺ်း ယဝ်ႉၵေႃႈ ပိူၼ်ႈပိုတ်ႇမႃးၵူၺ်းမၼ်း ၼႆၶႃႈၼေႃႈ။ ႁဝ်းၶႃႈ ၶၼ်ႈတွၼ်ႈထီႉသီႇ သင်ဝႃႈႁဵတ်းၼႆ လႆႈၶဝ်ႈမႃးတူၺ်း ၸွမ်းၶၼ်ႈတွၼ်ႈထီႉႁႃႈၵၼ်ၶႃႈ။ ၶၼ်ႈတွၼ်ႈထီႉႁႃႈ မၼ်းၼဵၵ်းတီႈမၢၵ်ႇလေႃႇ မႃးငႃးမႃး ၼႆၶႃႈၼေႃႈ။ ႁဝ်းၶႃႈ ၵမ်းၼႆႉယဝ်ႉ မၼ်းၼဵၵ်းတီႈ ရပူပ်ႇၶႃႈၼေႃႈ ရပူပ်ႇ ၶၼ်ႈတွၼ်ႈထီႉႁႃႈ မၼ်းၼႆႉ ရပူပ်ႇၶႃႈၼေႃႈ။ မၼ်းၼႆႉ တီႈဝႃႈ ဝေႇလႃး လႄႈ ဝၼ်းထီႉၼႆႉၵေႃႈ ၶၢဝ်းယၢမ်း ၶၢဝ်းယၢမ်းၶႃႈၼေႃႈ ဝၼ်း လႄႈ ဝၼ်းထီႉၶႃႈၼေႃႈ။ ဢေႃႈၶႃႈ ၼဵၵ်းဝၼ်းထီႉၼႆႉၶႃႈ။ ဢေႃႈၶႃႈ သင်ဝႃႈ ပီႈၼွင်ႉၵေႃႈ ၶဝ်ၼႂ်းမိုဝ်းထိုဝ် ပႆႇလႆႈၼဵၵ်းပၼ်တူဝ်ၼႆႉ တၢင်းၶႃႈ ဢတ်ႉတၼူဝ်းမတ်ႉၼႆႉ ၼဵၵ်းပၼ်တူဝ်ၼႆႉ ပိတ်းပၼ်တူဝ်ၼႆႉၶႃႈ။ ဢေႃႈၶႃႈ ၶၼ်ႈတွၼ်ႈထီႉႁႃႈၶႃႈၼေႃႈ။ ပူၼ်ႉၵႂႃႇယဝ်ႉ သင်ဝႃႈပႆႇလႆႈၵေႃႈ ႁဵတ်းၸွမ်းၶႃႈ ထႅင်ႈၵမ်းၶႃႈ။ ဢေႃႈၶႃႈ ၶိုၼ်းၶဝ်ႈမႃးၼႂ်း မၢၵ်ႇလေႃႇၼႆႉ မိူၼ်ၵဝ်ႇၶႃႈ။ ဢေႃႈၶႃႈ ၶဝ်ႈမႃးၼႂ်းယဝ်ႉ မႃးႁႃ တီႈၶေႃႈၵႂၢမ်းဝႃႈ ဢႅပ်ႉၼႆၶႃႈၼေႃႈ။ ဢေႃႈၶႃႈ ဝႃႈ ယုမ်ႇယမ်ဝႃႈ ၾူၼ်းမိုဝ်းထိုဝ် ၵူႈလုၵ်ႈလုၵ်ႈၵေႃႈ မီးယူႇမူတ်း မၼ်းၵေႃႈ တေပိူင်ႈၵၼ်တီႈဝႃႈ မၼ်းတေယူႇၵႃႈလႂ် ၸွၵ်းလႂ် ၸိူင်ႉၼႆၶႃႈၼႃႈ။ ၵေႃႈ ႁႃႁၼ်ၶႃႈၼေႃႈ။ ဢေႃႈၶႃႈ ၶၼ်ႈတွၼ်ႈထီႉႁူၵ်း ၶၼ်ႈတွၼ်ႈထီႉႁူၵ်းၼႆႉ တိုၼ်းတေႁူႉလိူင်ႈၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ တီႈဢႅပ်ႉၶႃႈ မႃးတီႈဢႅပ်ႉၶႃႈ မႃးတီႈဢႅပ်ႉ ၶဝ်ႈၼႂ်းဢႅပ်ႉ မႃးတီႈထႅဝ်ၼိူဝ်သုတ်းၶႃႈ။ ပိုတ်ႇၵမ်းၶႃႈ။ ဢေႃႈၶႃႈ ၼႆႉၶႃႈ လႆႈၶိုၼ်ႈ လႆႈၶိုၼ်ႈ ႁႃၶေႃႈၵႂၢမ်းဝႃႈ ၵူးၵိူဝ်ႇ ပလေးသတူဝ်း ၼႆႉၶႃႈၼေႃႈ။ ၼႆႉၶႃႈ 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 ၼႆႉၶႃႈၼေႃႈ။ ဢေႃႈၶႃႈ ပရိၵၢၼ်ၶွင် ၵူးၵိူဝ်ႇ ပလေးသတူဝ်း ဢေႃႈ ၽရီး ၼႆႉၶႃႈၼေႃႈ။ ၼႆႉဝႃႈၼႆၵမ်းၶႃႈ။ ၶဝ်ႈမႃးၼႆႉယဝ်ႉ မႃး ဢေႃႈၶႃႈ ၶဝ်ႈမႃးၼႂ်း ပရိၵၢၼ်ၶွင် ၵူးၵိူဝ်ႇ ၽေး ယဝ်ႉ မၼ်းလႆႈတီႈဝႃႈ တီႈၵဵပ်းၶေႃႈမုၼ်းၼႆႉၶႃႈ ထႅင်ႈၼႆႉၶႃႈ ထႅင်ႈၼႆႉၶႃႈ။ ဢေႃႈၶႃႈ ယဝ်ႉၵေႃႈ မႃးလၢင်ႉထႅဝ်တႂ်ႈသုတ်းၶႃႈ လၢင်ႉၶႅတ်ႉ လၢင်ႉၶႅတ်ႉယဝ်ႉ ၼဵၵ်းပၼ်တူဝ်ၼႆႉၶႃႈ ၼဵၵ်းပၼ်ပၼ်တူဝ်ၼႆႉၶႃႈ။ ဢေႃႈၶႃႈ ၸတ်းၵၢၼ်ပိုၼ်ႉတီႈၼႆႉၶႃႈ ၼဵၵ်းပၼ်တူဝ်ၼႆႉၶႃႈ။ ဢေႃႈၶႃႈ ၶၼ်ႈတွၼ်ႈထီႉႁူၵ်း ၵေႃႈ သုတ်းယဝ်ႉၵႂႃႇတီႈၼႆႈၶႃႈၼေႃႈ။ ယုမ်ႇယမ်ဝႃႈ ပေႃးဝႃႈႁဵတ်းထိုင်ၶၼ်ႈတွၼ်ႈထီႉႁူၵ်းလႄႈ ၼႆၵေႃႈ မၼ်းၸႂ်ႈပိူင်ယဝ်ႉၶႃႈၼေႃႈ။ ဢေႃႈၶႃႈ ဢီႈၵေႃႈ မၼ်းတိုၼ်းလႆႈၶႃႈၼေႃႈ။ ဢေႃႈ မိုဝ်းထိုဝ်မၢင်လုၼ်ႈၵေႃႈ တေဢမ်ႇထိုင်ၶၼ်ႈတွၼ်ႈထီႉႁူၵ်း ႁဵတ်းၸွမ်းထိုင်သုတ်းၶၼ်ႈတွၼ်ႈထီႉႁူၵ်းၶႃႈၼေႃႈ။ ႁဵတ်းၵေႃႈ ဢမ်ႇထိုင်ပူၼ်ႉလႆႈ ၶၼ်ႈတွၼ်ႈထီႉၼိုင်ႈ ၶၼ်ႈတွၼ်ႈထီႉသွင် တူဝ်ၼႆႉၵေႃႈ လုတ်းလႆႈၶႃႈၼေႃႈ။ ဢေႃႈၶႃႈ သင်ဝႃႈဢမ်ႇလႆႈၼႆၵေႃႈ ႁဵတ်းၸွမ်းၶႃႈ တေႃႇပေႃးသုတ်းၶႃႈၼေႃႈ။ ၶၼ်ႈတွၼ်ႈထီႉႁူၵ်း ယုမ်ႇယမ်ဝႃႈ တေမီးၽွၼ်းလီ တွၼ်ႈတႃႇပီႈၼွင်ႉဢူၺ်းၵေႃႉၶဝ် ၵူႈၵေႃႉယူႇၶႃႈၼေႃႈ။ ဢေႃႈၶႃႈ ၸွင်ႇၶႂ်ႈထူပ်းၵၼ်ထႅင်ႈ ၼႂ်းၶလိပ်ႉဝီႇတီႇဢူဝ်ႇမႂ်ႇၼၼ်ႉၼႃႇၶႃႈ။ မႂ်ႇသုင်ၶႃႈ။